ၶိုၼ်း မႂ်ႇသုင်ထိုင် ၶူးသွၼ်ၼႃႇလႄႈ မႂ်ႇသုင် ဢူၺ်းၵေႃႉႁူမ်ႈႁဵၼ်း တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈၸိုဝ်ႈၼၢင်းငိုၼ်းလၢဝ် တၢင်တူဝ်ၸုမ်းသီႇဢဝ် တေမႃး သပ်းလႅင်းၼႄလွင်ႈႁူဝ်ၶေႃႈသွင်ဢၼ်ၼၼ်ႉ ၶဝ်ႈပႃးၼႂ်း adjective ၶႃႈၼေႃႈ။ ဢၼ်ၼိုင်ႈတႄႉပဵၼ် describing what something is made of ႁဝ်းပိၼ်ႇဝႆႉဝႃႈ လွင်ႈၸီႉၸမ်ႈၼႄ ၶူဝ်းၶွင်မၢင်ၸိူဝ်း ဢဝ်သင်သေႁဵတ်းဝႆႉၼႆၶႃႈ။ ၼၢမ်ႇၼၢင်းၸွမ်းၵွင်ၼႆႉ ႁဝ်းတေၸႂ်ႉမိူၼ် adjective ၶႃႈ။ ပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇဝႃႈ သူၸဝ်ႈမီးဝႆႉတၢင်ႇၼင်ႈ ဢၼ်ဢဝ် plastic သေႁဵတ်းဝႆႉၼၼ်ႉ သူတေၸႂ်ႉၼၢမ်ႇဢၼ်ဝႃႈ plastic ၼၼ်ႉ ပဵၼ် adjective ၵမ်ႉၸိုဝ်ႈသေ သူတေႁွင်ႉတၢင်ႇဢၼ်ၼၼ်ႉဝႃႈ ပဵၼ်တၢင်ႇ plastic, plastic chair ၼႆၶႃႈ။ ယဝ်ႉၵေႃႈ ႁမ်ႉတေမီးထႅင်ႈ သင်ၸိူဝ်ႉဝႃႈ ၼၢႆႇလုၵ်ႈၼိုင်ႈ ဢေႃႈမူင်း ဢၼ်ဢဝ်ၶမ်းသေႁဵတ်း ၶမ်းတႄႉသေႁဵတ်းဝႆႉၼၼ်ႉ သူတေဝႃႈ ဢေႃႈမူင်းဢၼ်ၼၼ်ႉပဵၼ် ဢေႃႈမူင်းၶမ်း gold watch ၼႆၶႃႈ။ ယွၼ်ႉဢဝ်ၶမ်းတႄႉႁဵတ်းဝႆႉလႄႈ ႁဝ်းတေႁွင်ႉဝႃႈ gold watch ၼႆၶႃႈ။ ၵူၺ်းၵႃႈ ၼၢမ်ႇဢၼ်ပဵၼ်မႆႉ wood လႄႈ ဢၼ်ပဵၼ်ၵုၺ် wool ဢၼ်ၼႆႉတႄႉ ဢမ်ႇၸႂ်ႉလႆႈမိူၼ်ၸိူင်ႉၼင်ႇၸိူဝ်းၶဝ်ၼၼ်ႉၶႃႈ။ တႃႇတေႁႂ်ႈၶဝ်ပဵၼ် adjective ဢၼ်ပဵၼ်ၵမ်ႉၸိုဝ်ႈၼၼ်ႉ ႁဝ်းတေလႆႈလေႃးပၼ်တူဝ်ၼိုင်ႈသုတ်းမၼ်း en ၼႆၶႃႈ။ ပေႃးဝႃႈႁဝ်းလေႃးပၼ် en ယဝ်ႉ ဢၼ်ပဵၼ်ၼၢမ်ႇမၼ်းတႄႉပဵၼ် wood လႄႈ wool ဢၼ်ပဵၼ်ႁဝ်းလေႃးပၼ် en ယဝ်ႉၼၼ်ႉ တေပဵၼ်မႃး wooden လႄႈ woolen။ ၵမ်းၼၼ်ႉ ႁဝ်းၸင်ႇၸၢင်ႈၸႂ်ႉၸွမ်း ဢၼ်ပဵၼ် noun ဢၼ်တႃႇတေၵမ်ႉၼၢမ်ႇၼၼ်ႉၶႃႈ။ ၵမ်းၼၼ်ႉ ႁဝ်းၸင်ႇတေဝႃႈ a wooden door ၽၵ်းတူမႆႉၼႆၶႃႈ။ လႄႈ ႁဝ်းတေႁွင်ႉဢၼ်ပဵၼ် woolen wool ၼႆတႄႉ ပဵၼ်ၼၢမ်ႇ ပဵၼ်ဝႃႈၵုၺ်ၼႆၵူၺ်း၊ မၼ်းဢမ်ႇပႆႇၸၢင်ႈမႃးၵမ်ႉၼၢမ်ႇၶႃႈ။ တႄႉၼႃႇ ပဵၼ်ၵမ်ႉၼၢမ်ႇ adjective ၼၼ်ႉ ႁဝ်းတေလႆႈလေႃးပၼ် en ၽၢႆႇလင် wool ၵမ်းၼၼ်ႉ ၸင်ႇတေပဵၼ်မႃး woolen။ ၵမ်းၼၼ်ႉ ႁဝ်းၸင်ႇၸၢင်ႈဝႃႈ a woolen jumper သိူဝ်ႈၶူၼ်ၼႃၼႆၶႃႈ။ လႄႈ မၢႆသွင် describing what something is like လွင်ႈၸီႉၸမ်ႈၼႄ ၶူဝ်းၶွင်မၢင်ၸိူဝ်း ႁဵတ်းဢွၵ်ႇမႃးမိူၼ်ဢီသင်ၼႆၶႃႈ။ ၶူဝ်းၶွင်မၢင်ၸိူဝ်းၼႆႉ လုၵ်ႉတီႈၼၢမ်ႇၸိူဝ်းၼႆႉ လုၵ်ႉတီႈၼၢမ်ႇၸိူဝ်းၼႆႉ ၵႅင်ႈၵေႃႈၶႃႈ တေႁဵတ်းဢွၵ်ႇ adjective ၼႆၵေႃႈ ၶူဝ်းၶွင်မၢင် ႁဝ်းမီးဝႆႉထႅင်ႈတင်းလၢႆယူႇၶႃႈ။ သူတေၼပ်ႉသွၼ်ႇဝႃႈ ၶူဝ်းၶွင်မၢင်ဢၼ်ၼႆႉ မိူၼ်ၼင်ႇၶူဝ်းၶွင်တႄႉ ဢၼ်ၼႆႉၼွၼ်းဝႆႉၼႆတႄႉၵေႃႈ မၼ်းဢမ်ႇၸႂ်ႈဢၼ်ဢဝ်ၶူဝ်းၶွင်တႄႉႁဵတ်းဝႆႉလႄႈ တႃႇတေႁႂ်ႈၶဝ်ပဵၼ် ဢၼ်ၵမ်ႉၼၢမ်ႇ adjective ၼၼ်ႉ ႁဝ်းတေလႆႈလေႃးပၼ် en ဢမ်ႇၼၼ်ၵေႃႈ y တီႈတူဝ်လိုၼ်းသုတ်းမၼ်းၶႃႈ။ မိူၼ်ၸိူင်ႉၼင်ႇဢၼ်ၼႆႉ gold ၶမ်းၼႆၶႃႈၼေႃႈ၊ ၼႆႉပဵၼ်ၼၢမ်ႇ။ Silk လၢႆႈ မႆလၢႆႈ၊ lead ၸုၼ်း ၸိူဝ်းၼႆႉၶဝ်ပဵၼ်ၼၢမ်ႇၶႃႈ၊ ၶဝ်ပဵၼ်ၼၢမ်ႇ။ တႃႇတေၼႄဝႃႈ ၶူဝ်းၶွင်ဢၼ်ၸိူဝ်းၼႆႉ ၶဝ်မိူၼ်ၶမ်း ၶဝ်မိူၼ်လၢႆႈလႄႈ ၶဝ်မိူၼ်ၸုၼ်းၼၼ်ႉ ႁဝ်းတေလႆႈမီးတူဝ်ၵမ်ႉၼၢမ်ႇ ႁႂ်ႈဢၼ်ပဵၼ်ၼၢမ်ႇၸိူဝ်းၼႆႉ ပဵၼ်မႃးတူဝ်ၵမ်ႉၼၢမ်ႇ adjective ၼၼ်ႉ ႁဝ်းတေလႆႈလေႃးပၼ်ၽၢႆႇလင်မၼ်း en ဢမ်ႇၼၼ်ၵေႃႈ y ၼႆၶႃႈ။ တီႈ golden ၼႆႉတႄႉ ႁဝ်းတေလေႃးပၼ် en ၶႃႈ။ ႁဝ်းၸင်ႇၶိုၼ်းဝႃႈ a golden sunrise သၢႆၵၢင်ဝၼ်း ႁိူဝ်ႈမိူၼ်သီၶမ်းသဵၼ်ႈၼိုင်ႈၼႆၶႃႈ။ ယွၼ်ႉသၢႆၵၢင်ဝၼ်းၼႆႉ ဢမ်ႇၸႂ်ႈၶမ်းလႄႈ မၼ်းမိူၼ်ၶမ်းၵူၺ်း မၼ်းမိူၼ်ၵူၺ်းလႄႈ ႁဝ်းၸင်ႇဝႃႈပဵၼ် golden ၼႆၶႃႈ။ မၼ်းပဵၼ်သီလိူင်ၶႃႈၼေႃႈ။ လႄႈ silk လၢႆႈ မႆလၢႆႈ၊ silky or silken ၵမ်းၼႆႉ ႁဝ်းၸင်ႇတေဝႃႈ silky skin သီၼိူဝ်ႉၼင် ႁိူဝ်ႈမၢပ်ႈၼႆၶႃႈၼေႃႈ။ မၼ်းမိူၼ်လၢႆႈဢၼ်ႁိူဝ်ႈမၢပ်ႈလႄႈ ဢူၼ်ႈဝႆႉလႄႈ ႁဝ်းၸင်ႇဝႃႈ silky skin ၼႆၶႃႈ။ လႄႈ တေမီးဝႆႉ lead ပဵၼ်ၸိုၼ်း ဢၼ်ၼႆႉပဵၼ်ၼၢမ်ႇၶႃႈၼေႃႈ။ ႁႂ်ႈမၼ်းမႃးပဵၼ်တူဝ်ၵမ်ႉၸိုဝ်ႈၵမ်ႉၼၢမ်ႇ ႁႂ်ႈပဵၼ် adjective ၼၼ်ႉ ႁဝ်းၸင်ႇတေသႂ်ႇပၼ်တူဝ်ၽၢႆႇ ႁဝ်းတေလေႃးပၼ် en ၽၢႆႇလင်မၼ်း ၸင်ႇတေပဵၼ် leaden, a leaden sky တွင်ႉၾႃႉ သီမိုတ်း မိူၼ်ၸိုၼ်း ယွၼ်ႉမၼ်းၶွၼ်ႇလမ် မိူၼ်ၸိုၼ်းဝႆႉလႄႈ ႁဝ်းတေဝႃႈ တွင်ႉၾႃႉမိုတ်းဝႆႉၼႆၶႃႈ။ ဢၼ်ၶဝ်ႁႃမႃး ဢၼ်ပႅၵ်ႇပိူင်ႈ ၶဝ်သမ်ႉႁဵတ်းၸိူင်ႉႁိုဝ်ပႅၵ်ႇပိူင်ႈၵၼ် ဢၼ်ဝႃႈ make of, make of and like ၼႆၶႃႈၼေႃႈ။ ဢၼ်ဝႃႈႁဵတ်းဢွၵ်ႇလႄႈမိူၼ်ၼႆႉ ၶဝ်ပိူင်ႈၵၼ်ၸိူင်ႉႁိုဝ်ၼႆၶႃႈ။ မိူၼ်ၼႆၶႃႈၼေႃႈ။ Gold watch, gold watch ပဵၼ်ယွၼ်ႉႁဝ်းဢဝ်ၶမ်းတႄႉႁဵတ်းဝႆႉလႄႈ ဢဝ်မွင်း ဢၼ်ၼၼ်ႉႁဝ်းတေႁွင်ႉဝႃႈ ဢဝ်မွင်းၶမ်း။ ဢၼ်ၼႆႉသမ်ႉ golden watch ၶဝ်ပိူင်ႈၵၼ်ၸိူင်ႉႁိုဝ်။ Golden ၼႆႉမၼ်းမိူၼ် လၢႆႇ ဢူမ်ႇမူင်းဢၼ်ၼၼ်ႉ မိူၼ်ၶမ်း မၼ်းမိူၼ်ၵူၺ်း ၶဝ်ဢမ်ႇၸႂ်ႈဢဝ်ၶမ်းႁဵတ်းတႄႉ။ ဢမ်ႇၼၼ်ၵေႃႈ ၶဝ်တေၸုပ်ႉၼမ်ႉၶမ်းၼၼ်ႉဢဝ်ၵူၺ်းႁႃႉ၊ ဢမ်ႇၼၼ်ၵေႃႈ ၶဝ်တေယွမ်းသီမၼ်းၶႃႈႁႃႉၼႆ ႁဝ်းၸူးတေလႆႈ ၾၢင်ႉပၼ်တီႈတူဝ်ၽၢႆႇလင်မၼ်းၼႆၶႃႈ။ ဢၼ်လႂ်ပဵၼ်ဢၼ်တႄႉလႄႈ ဢၼ်လႂ်မိူၼ် ၶဝ်ႁဵတ်းမိူၼ်ဢဝ်ၼႆၶႃႈ။ လႄႈ ဢၼ်ပဵၼ် ဢၼ်ၸိူဝ်းႁဝ်းၶႃႈႁႃမႃးဝႆႉ ဢၼ်ပိူင်ပိူၼ်ႈၶႃႈၼေႃႈ၊ ဢၼ်ပိူင်ပိူၼ်ႈၼႆႉ မီးဝႆႉတူဝ်ၶႃႈ၊ ဢၼ် silver silver ငိုၼ်းၼႆၶႃႈၼေႃႈ။ ပေႃးႁဝ်းၶႃႈ မၼ်းပဵၼ် adjective ဢၼ်ၵမ်ႈၼမ်ၼၼ်ႉ ႁဝ်းတေဝႃႈ silvery လေႃးဝၢႆႇ ၵေႃႈလႆႈၶႃႈ။ ၵႃႈၼၼ်ႉ တူဝ်ၼႆႉ ႁဝ်းမၼ်းလေႃး en မိူၼ်ၸိူင်ႉၼိူဝ်ၼႆႉတႄႉ ဢမ်ႇၸၢင်ႈၶႃႈ။ ဢၼ်ၼႆႉပဵၼ်တူဝ်ဢၼ်လၢၵ်ႇလၢႆး ဢၼ်ၶဝ်ႁၼ်ဝႆႉၶႃႈၼေႃႈ။ မၼ်း ႁဝ်းတေလေႃး n တူဝ်လဵဝ်ၵူၺ်းၶႃႈ။ ဢၼ်ၼႆႉ ႁဝ်းတေဝႃႈ silver cloth ပိၵ်ႉ ဢၼ်ပဵၼ်သီငိုၼ်းၼႆၶႃႈ။ ဢၼ်ၶဝ်ႁႃမႃးဝႆႉ ဢၼ်ၶဝ်ပွင်ႇၸႂ်ၵေႃႈ မီးၵႃႈၼႆႉၶႃႈ။